ႁႂ်ႈပေႃႈလုင်းၵေႃႉၼၼ်ႉမႃးတူၺ်းပၼ်ဢိတ်းၼိုင်ႈၶႃႈလူး ၶႃႈဝႃႈတႄႉ။ ပေႃႈၼၢင်းသိူဝ်းမၼ်းၵေႃႈ ၸင်ႇလၢတ်ႈဝႃႈ ပေႃးပဵၼ်ပေႃႈလုင်းၵေႃႉၼၼ်ႉမႃးတူၺ်းတႄႉ ၶဝ်တိုၼ်းႁူႉၵမ်းလဵဝ်ယဝ်ႉဝႃႈ ယွၼ်ႉပိူဝ်ႈၶဝ်ပဵၼ်ၵူၼ်းၵတ်ႉၶႅၼ်ႇၵေႃႉၼိုင်ႈ ၽၢႆႇတူၺ်းၶူဝ်းၶွင်ၵဝ်ႇ။ ၶဝ်ၵဵပ်းသိုဝ်ႉၶူဝ်းၶွင်ၵဝ်ႇမႃးလႆႈ သေမိူဝ်ႈလႂ်လႂ်မႃး တေႃႇထိုင်မိူဝ်ႈလဵဝ်လဵဝ် ႁဵတ်းၼႆဝႃႈၼၼ် ထၢင်ႇဝႃႈတႄႉ။ ပေႃးၸိူင်ႉၼၼ်ၵေႃႈ ၵဝ်တေၵပ်းသိုပ်ႇႁႃၶဝ်တူၺ်းလူး ပေႃးၼၼ်ၵေႃႈ။ ၽူႈၸၢႆးၵေႃႉၼႆႉၵေႃႈ ၸင်ႇလၢတ်ႈလူင်းၶိုၼ်ႈမႃးထႅင်ႈဝႃႈ ပေႃႈလုင်းႁဝ်းတေယုမ်ႇၶဝ်ႁႃႉၼႆ ႁၢမ်ႈတူၺ်းႁႃၵေႃႈ မၼ်းမီးလွင်ႈသင် ဢၢႆႈၼႆႉ ဢၼ်ၼႆႉပဵၼ်ၵူၼ်းၽၢၼ်ၵူၺ်းၶႃႈ။ သင်ဝႃႈၶူဝ်းၶွင်ၸိူဝ်းၼႆႉ ပဵၼ်ၶူဝ်းၶွင်ဢၼ်မီးၵႃႈၶၼ်ၼၼ်ႉတႄႉ ၶႃႈတေၶုပ်ႉၶဝ်ႁႂ်ႈၵၢၼ်းဢွၵ်ႇၽၢႆႇၼႃႈၽၢႆႇတႃၶဝ်ၼၼ်ႉၵေႃႈလႆႈၵွၼ်ႇၶႃႈဢေႃႈ။ တႃႇၸၢႆးသိူဝ်းမၼ်းတႄႉ ဢမ်ႇလၢတ်ႈဢီႈသင်သွမ်း။ မိူဝ်ႈယၢမ်းၼၼ်ႉ သေၽူင်းပေႃႈလုင်းၵေႃႉၼႆႉၵေႃႈ ၸင်ႇလႆႈလင်ၶိုၼ်ႈမႃး။ ပဵၼ်ပေႃႈၼၢင်းသိူဝ်းမၼ်း ၵပ်းသိုပ်ႇႁႃၼၼ်ႉတႄႉၵေႃႈ ပဵၼ်ပေႃႈလုင်းၵေႃႉတႅမ်ႈပၼ်တၢင်းႁၼ်ထိုင်မႃးၼၼ်ႉၵူၺ်း။ ၸွႆႈတူၺ်းပၼ်ဢုမ်ၶမ်းဢၼ်ၼႆႉဢိတ်းၼိုင်ႈလူး ၸွင်ႇၸႂ်ႈဢုမ်ၶိမ်းႁႃႉၼႆ။ ပေႃႈလုင်းၵေႃႉၼႆႉၵေႃႈ ၸင်ႇဝႃႈ ၵဝ်တူၺ်းဢၼ်ၼၼ်ႉ ပဵၼ်ၵဝ်ဢၼ်ၼၼ်ႉ ၵေႃႉလၢတ်ႈၼၼ်ႉၼႃႇ။ ဢၼ်လၢတ်ႈပၼ်တၢင်းႁၼ်ထိုင်ဝႃႈ ပဵၼ်ဢၢင်ႇၶမ်းဢၢင်ႇၶိမ်း မႆႉၶႅမ်ႉမႆႉၶိမ်း ဢၼ်ၼၼ်ႉပဵၼ်ၶႃႈမူတ်းၶႃႈၼၼ်ႉ။ မိူဝ်ႈပေႃႈၼၢင်းသိူဝ်းမၼ်းလႆႈႁူႉၸိူင်ႉၼၼ်ၵေႃႈ ပဵၼ်ဢၼ်တူၵ်းၸႂ်လူင်ၵႂႃႇ ဢီႈသင်ၶႃႈၵေႃႈ ႁေဝႃႈၼၼ်။ ဢႃႈ ၶီႈၼဵင်ႇၵဝ်လၢႆးၵႄႇၼႆႉမႃး။ ၵေႃႉပဵၼ်မႄႈၼၢင်းသိူဝ်းမၼ်းၵေႃႈ ၸင်ႇဝႃႈ ယႃႇပေလၢတ်ႈၼႃႈ ဢၢင်ႇၼႆႉပဵၼ်ၶူဝ်းၶွင်ဢၼ်မီးၵႃႈၶၼ်ယႂ်ႇ တမ်းဝႆႉတီႈၼိူဝ်ပၼ်ႉ ၵၢၼ်ႉဝႆႉတီႈၼိူဝ်ၶူင်ႇ ႁဵတ်းၼၼ်ႁႃႉၼၼ်ႉတေႃႈ။ ၼၢင်းသိူဝ်းမၼ်းၵေႃႈ ၸင်ႇၶိုၼ်းဝႃႈ ပေႃးၸိူင်ႉၼၼ်ၵေႃႈ ပွင်ႇဝႃႈ ဢၼ်ၼႆႉပဵၼ်ဢၼ်တႄႉမၼ်း။ ယႃႈၶိူဝ်ယႃႈၶႃႈၸိူဝ်းၼၼ်ႉၵေႃႈ ပွင်ႇဝႃႈပဵၼ်ဢၼ်ၶိုၵ်ႉၶႅမ်ႉမၼ်းလႆႈ ဢိူဝ်ႈ ၼၼ်ႉပူၼ်ႉႁႆႈ။ ႁိုဝ် တႄႉဢိူဝ်ႈၼႆႉ ပေႃႈလုင်းၵေႃႉၼႆႉ ပဵၼ်ၵူၼ်းဢၼ်သိုဝ်ႉၶူဝ်းၶွင်ၵဝ်ႇလႄႈ ႁူႉတၵ်းလွင်ႈၶူဝ်းၶွင်ၵဝ်ႇလီလီဢိူဝ်ႈၼႆႉၼႃႇ။ ႁဝ်းၶဝ်ၼႆႉ ပဵၼ်ၵူၼ်းမီးတႄႉၼႆမႃး။ ၸႂ်ႈယဝ်ႉဝႃႈ ႁဝ်းတိုၵ်ႉႁၼ်ပွၵ်ႈၼႆႉၵူၺ်း ၵူၼ်းဢၼ်မၢၵ်ႈမီးၶဝ်သေ ဢမ်ႇမေႃသၢမ်ႇမေႃၵျႃႉ မိူၼ်ၸိူင်ႉၼင်ႇပိူၼ်ႈၼၼ်ႉ။ ၸၢႆးသိူဝ်းမၼ်းၵေႃႈ ၸင်ႇလၢတ်ႈတီႈပေႃႈလုင်းၼၼ်ႉဝႃႈ ဢၼ်ၼႆႉပဵၼ်ဢၢင်ႇဢၼ်မီးၵႃႈၶၼ်ယႂ်ႇၼႆၶႃႈႁႃႉ။ ၶႃႈဝႃႈတႄႉတႄႉၵေႃႈ ပေႃႈလုင်းႁဝ်းၼၼ်ႉ တူၺ်းၽိတ်းၵႂႃႇယဝ်ႉၶႃႈယဝ်ႉ။ တီႈႁိူၼ်းႁဝ်းၶႃႈၼႆႉ တေဢဝ်ငိုၼ်းတီႈလႂ်ၵႂႃႇသိုဝ်ႉမႃး ၶူဝ်းၶွင်ဢၼ်မီးၵႃႈၶၼ်လူင်ၸိူဝ်းၼႆႉၶႃႈလႃႇ။ ဢိူဝ်ႈ ဢၼ်မၼ်းလၢတ်ႈၵေႃႈ ၸႂ်ႈတႄႉၼၼ်ႉမႃး။ ပေႃႈလုင်းၼႆႉၵေႃႈ ၸင်ႇဝႃႈ ၶဝ်ၼႆႉပဵၼ်ၵူၼ်းႁူႉတႄႉတႄႉ မႂ်းၶႂ်ႈႁူႉၵႂႃႇဢၢႆႈ။ တိုၼ်းတူၺ်းၽိတ်းလႃးလႃးဢၢႆႈဢိူဝ်ႈ။ ပဵၼ်လၢႆးၼႆႉၵေႃႈ ၸင်ႇလၢတ်ႈဢွၵ်ႇၶိုၼ်ႈမႃးထႅင်ႈဝႃႈ ပေႃႈလုင်းႁဝ်း ယႃႇပေထုၵ်ႇဢၢႆႈၼႆႉ ယွၵ်ႇလႅၼ်ၶႃႈၼႃႇ၊ မၼ်းယွၵ်ႇလႅၼ်ၵူၺ်းၶႃႈၼၼ်ႉ၊ ပေႃးယုမ်ႇတႄႉ ၵူၼ်းၵူဝ်ၶႃႈဝႃႈ။ ဢေႃႈ တႄႉ ပေႃႈလုင်းၵေႃႉဢၼ်တူၺ်းလၢႆႉသူတ်းၼၼ်ႉ ၶဝ်ဢီးလူဢၢႆႈၼႆႉႁေၵေႃႈ လၢတ်ႈလီဝႃႈ ႁႂ်ႈမၼ်းမီးႁႅင်းၸႂ်ၵူၺ်းၶႃႈၼၼ်ႉ။ မၼ်းတိုၼ်းၸႂ်တႄႉၶႃႈဝႃႈတႄႉ၊ ၵူၺ်းၵႃႈ ၸွမ်းလူၺ်ႈၵဝ်ႁူႉၸၵ်းၶဝ်မႃးၼႆႉ ၶဝ်ဢမ်ႇၸႂ်ႈၵူၼ်းယွင်ႈၶိုၼ်ႈ မိူၼ်ၸိူင်ႉမိူဝ်ႈဝႃးၵူၺ်းဢႃႈ။